မႂ်ႇသုင်တင်းသဵင်ႈၶႃႈ လုၵ်ႉတီႈၶွင်ႇၼၢင်းၼၢင်းႁေၵေႃႈ ယိၼ်းၸူမ်းႁပ်ႉတွၼ်ႈၵူႈၵေႃႉၶႃႈ။ မိူဝ်ႈၼႆႉဝၼ်းထီႉ 26 လိူၼ်ထူၼ်ႈ 7 ပီ 2026 ႁဝ်းၶႃႈမႃးသိုပ်ႇတေႃႉတႆႇၶႆႈၼႄၵၼ်ထႅင်ႈ လၢႆးတိုၵ်းသုၼ်ႇၸူး ထိုင်ၵႂႃႇပွင်ပႅတ်ႇယဝ်ႉၼႆၶႃႈၼေႃႈ။ ပွင်ပႅတ်ႇၼႆႉ ႁူဝ်ၶေႃႈမၼ်းလႆႈၸိုဝ်ႈဝႃႈ လၢႆးတိုၵ်းလၢႆလၢၵ်ႇၼႆၶႃႈၼႃႇ။ ၶႂ်ႈပွင်ႇဝႃႈ လၢႆးတိုၵ်းၼႆႉ မီးလၢႆဢၼ်လၢႆမဵဝ်းၼႆၶႃႈၼေႃႈ။ သုၼ်ႇၸူးမွၵ်ႇဝႃႈ လၵ်းၵၢၼ်သင်ႇတပ်ႉၼၼ်ႉ ၽူႈၵွၼ်းသိုၵ်း ႁပ်ႉတုၵ်းၶေႃႈပူင် တီႈၸဝ်ႈၸွမ်မိူင်းသေမႃး ၸတ်းႁႅင်းၵူၼ်းမိူင်းလႄႈ ၶွၼ်ႈတုမ်ႁႅင်းသိုၵ်း ၼႂ်းပိုၼ်ႉတီႈယၢပ်ႇၽိုတ်ႇၼၼ်ႉ ဢမ်ႇလူဝ်ႇတၢပ်ႈတင်ႈပၢင်သဝ်း။ ၵမ်ႈၽွင်ႈပိၼ်ႇဝႃႈ ဢမ်ႇတၢပ်ႈတင်ႈပၢင်သဝ်း ၼႂ်းပိုၼ်ႉတီႈဢၼ်ၼႅမ်ဢၼ်တႅမ်ႇ ႁိုဝ် ပိုၼ်ႉတီႈဢၼ်ဢွပ်ႇဢႅပ်ႇၼႆႉ ဢမ်ႇလူဝ်ႇတင်ႈတပ်ႉပၢင်သိုၵ်း။ ၼႂ်းပိုၼ်ႉတီႈသဵၼ်ႈတၢင်းလၢႆသဵၼ်ႈၶွႆႈၵၼ်ၼၼ်ႉ ႁႂ်ႈႁႃဢူၺ်းၵေႃႉ။ ၼႂ်းပိုၼ်ႉတီႈၽိတ်ႈယၢဝ်းပဝ်ႇပဵဝ်ႇ တီႈဢၼ်ဝႃႈ ယၢၼ်ၵႆၵူၼ်း ဢီႈသင်ၵေႃႈ ႁႃယၢပ်ႇၽိုတ်ႇၸိူဝ်းၼၼ်ႉ ဢမ်ႇတၢပ်ႈၵိုတ်းတိုၵ်းၼႆၶႃႈၼႃႇ။ ဢမ်ႇလူဝ်ႇၵိုတ်းဝႆႉၼႆၶႃႈၼေႃႈ၊ ဢမ်ႇလူဝ်ႇၵိုတ်းႁႂ်ႈယူႇ။ ၼႂ်းပိုၼ်ႉတီႈထုၵ်ႇလွမ်ႉႁွပ်ႈၼၼ်ႉ ႁႂ်ႈမေႃလွၵ်ႇၽၢင်းၼႆၶႃႈၼႃႇ။ ၶႂ်ႈဝႃႈၼႆ တီႈၼႆႈၼႆႉ ႁဝ်းၶႃႈလူဝ်ႇမေႃမီးလၢႆးလိင်ႉ တႃႇတေလွၵ်ႇႁႂ်ႈပိူၼ်ႈၶႃႈၼႃႇ၊ မေႃၽၢမ်းတႃပိူၼ်ႈၸိူဝ်းၼႆႉၶႃႈၼေႃႈ။ ၼႂ်းပိုၼ်ႉတီႈမရၼ တၵ်းႁႅၼ်းသူႈတၢႆၼႆၶႃႈ။ ပေႃးႁူႉဝႃႈ ႁဝ်းၶႃႈၽႅဝ်ၵႂႃႇတီႈပိုၼ်ႉတီႈၼႆႉ တိုၼ်းတေဢမ်ႇလွတ်ႈဢႃႈၼႆၵေႃႈ မီးႁႅင်းၵႃႈႁိုဝ်ၵေႃႈ သႂ်ႇသဵင်ႈသဵင်ႈႁေ တေႃႇသူႈၼႆၶႃႈၼႃႇ။ ၼွၵ်ႈၼိူဝ်ၼၼ်ႉၵေႃႈ ယၢမ်းတိုၵ်းသိုၵ်း မီးထႅင်ႈလၢႆးတိုၵ်းၸိူင်ႉၼႆၶႃႈ။ ၼိုင်ႈ သဵၼ်ႈတၢင်းမၢင်သၢႆ ဢမ်ႇတၢပ်ႈလူဝ်ႇၵႂႃႇ။ သွင် တပ်ႉမၢင်ၸုမ်း ဢမ်ႇတၢပ်ႈလူဝ်ႇတိုၵ်း။ သၢမ် ဝဵင်းမၢင်ဝဵင်း ဢမ်ႇတၢပ်ႈလွမ်ႉ။ သီႇ ၼႃႈလိၼ်မၢင်တွၼ်ႈၼႆႉ ဢမ်ႇတၢပ်ႈႁိမ်ဢဝ်ၸိင်းဢဝ်။ ႁႃႈ ၵႂၢမ်းသင်ႇၸဝ်ႈၸွမ်မၢင်ၶေႃႈၵေႃႈ ဢမ်ႇတၢပ်ႈၸွမ်းၼႆၶႃႈ။ ႁဝ်းလူဝ်ႇမေႃတူၺ်းလွၵ်းလၢႆးလႄႈ ပိူင်ၽႅၼ်ၵၢၼ်ငဝ်းလၢႆးမၼ်း ၼႂ်းပိုၼ်ႉတီႈဢၼ်ပဵၼ်ယူႇတီႈ တႄႉတႄႉၼၼ်ႉသေၵေႃႈ မေႃၶိုင်ႁႃလၢႆးတၢင်းမၼ်းၼႆၶႃႈၼေႃႈ။ ၵဵဝ်ႇလူၺ်ႈၶေႃႈလိုၼ်းသုတ်းၼႆႉတႄႉၵေႃႈ ၸွမ်သိုၵ်းၽႅတ်ႈတၼ်း 1885 တေႃႇထိုင် 1945 ယၢမ်ႈလၢတ်ႈဝႃႈ ၵၢၼ်လိူၼ်ပႅၼ်ၵႂၢမ်းသင်ႇပၼ်ၼိူဝ်ၼၼ်ႉ မီးၸိူင်းမၼ်း။ ၽူႈၵွၼ်းသိုၵ်းၵေႃႉလႂ် ဢမ်ႇပႄႉၸိူင်းၼၼ်ႉလႆႈၸိုင် ယႃႇမုင်ႈမွင်းတႃႇတေပႄႉလႆႈပၢင်တိုၵ်းလႆႈလႃးလႃး။ ၸွမ်သိုၵ်းၵေႃႉလႂ် ၶဝ်ႈၸႂ်ပွင်ႇၸႂ်လူင်ႉလႅင်းလီ ၼႂ်းၽွၼ်းလီဢၼ်တေမႃးၸွမ်းလၢႆးတိုၵ်းလၢႆးလၢၵ်ႇၼၼ်ႉ တေမႃးၸႂ်ႉတိုဝ်းႁႅင်းသိုၵ်းမၼ်း။ ၸွမ်သိုၵ်းၵေႃႉလႂ် ဢမ်ႇၶဝ်ႈၸႂ်ပွင်ႇၸႂ်လူင်ႉလႅင်းလီလီၼၼ်ႉၵေႃႈ ပဵၵ်ႉဝႃႈႁူႉၼႃႈလိၼ်လီၵေႃႈ တေဢမ်ႇမေႃၸႂ်ႉတိုဝ်းႁႂ်ႈပေႃးပဵၼ်ၽွၼ်းလီလႆႈ။ ၸင်ႇဝႃႈ ၽူႈၵတ်ႉၶႅၼ်ႇသိုၵ်းၼႆႉ ၼပ်ႉသွၼ်ႇၽွၼ်းလီၽွၼ်းၸႃႉၸွမ်းၵၼ်၊ ၼပ်ႉသွၼ်ႇၽွၼ်းလီ တၵ်းႁဵတ်းႁႂ်ႈၽႅၼ်ၵၢၼ်ပဵၼ်တီႈမၼ်ႈၸႂ်၊ ၼပ်ႉသွၼ်ႇၽွၼ်းၸႃႉ တၵ်းႁဵတ်းႁႂ်ႈၵႄႈလိတ်ႈလႆႈလွင်ႈယၢပ်ႇၽိုတ်ႇ၊ ႁဵတ်းၶဵၼ်သႂ်ႇႁႂ်ႈၸဝ်ႈမိူင်း ၸဝ်ႈငမ်းမိူင်း ၽူႈဢုပ်ႉပိူင်ႇဝဵင်းၶႃႈၼႃႇ၊ ၸဝ်ႈငမ်းဝဵင်း ၸိူဝ်းပႆႇယွမ်းၸိူဝ်းၼၼ်ႉ ႁႂ်ႈမေႃၵူမ်ႈၼွမ်း ၸႂ်ႉဢေႃးၸႃႇဢႃႇၼႃႇ ႁႂ်ႈၸဝ်ႈမိူင်းၸိူဝ်းၼၼ်ႉ ႁပ်ႉၸႂ်ႉႁပ်ႉသွႆ ယိုၼ်ႈပၼ်ၽွၼ်းလီ ႁႂ်ႈၶဝ်ပေႃးႁပ်ႉႁိပ်ႈႁဵတ်းၸွမ်းၼႆၶႃႈၼေႃႈ။ ၸိူင်းသိုၵ်းၸင်ႇသွၼ်ႁဝ်းဝႃႈ ယႃႇမွင်းဝႃႈ ၽူႈၶဵၼ်တေဢမ်ႇမႃး၊ ႁဝ်းတၵ်းလႆႈႁၢင်ႈႁႅၼ်းႁႂ်ႈတူဝ်ႈတၼ်းဝႆႉ။ ယႃႇမွင်းဝႃႈ ၽူႈၶဵၼ်တေဢမ်ႇၶဝ်ႈတိုၵ်း၊ ႁဝ်းတၵ်းလႆႈၶပ်ႉၶိုင် ယႃႇႁႂ်ႈမၼ်းၶဝ်ႈတိုၵ်းလႆႈ။ ၽူႈၵွၼ်းသိုၵ်းၼႆႉ မီးၶဵၼ်လူင်ႁႃႈပိူင်ၼႆၶႃႈ။ မိူၼ်ၸိူင်ႉၼင်ႇဝႃႈ လွင်ႈတိုဝ်ႉ လွင်ႈၵူဝ် လွင်ႈဢၢႆ လွင်ႈသိုဝ်ႈ လႄႈ လွင်ႈႁၵ်ႉပူၼ်ႉတီႈ။ ၼိုင်ႈ တိုဝ်ႉတၼ်းၸင်ႇထုၵ်ႇ ယွၼ်းၼွမ်းၶႃႈ တိုဝ်ႉတၼ်းၼႃႇပူၼ်ႉလႄႈ ၸင်ႇထုၵ်ႇၺႃးပိူၼ်ႈၶႃႈတၢႆ။ သွင် ၵူဝ်တၢႆပူၼ်ႉတီႈ ၸင်ႇထုၵ်ႇပိူၼ်ႈတီႉလႆႈ။ သၢမ် ၸႂ်ပိတ်း ၸင်ႇထုၵ်ႇပိူၼ်ႈသႄႉသွမ်း။ သီႇ ၸႂ်သိုဝ်ႈပူၼ်ႉ ၸင်ႇထုၵ်ႇပိူၼ်ႈယဵပ်ႇယမ်ႇ။ ႁႃႈ ႁၵ်ႉလုၵ်ႈၼွင်ႉၵူၼ်းမိူင်းၽႅဝ်ၼႅၼ်ႈ ၸင်ႇထုၵ်ႇပိူၼ်ႈမႃးပၼ်တၢင်းမႆႈၸႂ်ၼႆၶႃႈ။ ၸိူဝ်းၼႆႉၵေႃႈ ပဵၼ်လွၵ်းဢူၼ်ႈႁႃႈၶေႃႈ ဢၼ်ၸၢင်ႈဢွၼ်ၼမ်းမႃး ႁဵတ်းႁႂ်ႈႁဝ်းမႃးပဵၼ်လွင်ႈလူႉသုမ်း လွင်ႈလူႉၵၢင်ႉ။ တပ်ႉသိုၵ်းၸုမ်းလႂ် လူမ်ႉၸူမ်လႄႈ ၽူႈၵွၼ်းသိုၵ်းၵေႃႉလႂ် မူၺ်ႉမွတ်ႇ တေႁၼ်လွင်ႈတၢင်းမၼ်း ၼႂ်းႁႃႈၶေႃႈၼႆႉ ၸင်ႇဝႃႈ ထုၵ်ႇလီသႂ်ႇၸႂ်သႂ်ႇၶေႃး ဝူၼ်ႉသွၼ်ႇလီလီ လွင်ႈတၢင်းႁႃႈၶေႃႈ ဢၼ်လၢတ်ႈၵႂႃႇၵမ်းလိုၼ်းၼႆႉၶႃႈၼေႃႈ။ ၼႆႉပဵၼ်ၶေႃႈၵႂၢမ်း လၢႆးတၢင်း ဢၼ်ၼႄမႃးၼႂ်းလၢႆးတိုၵ်း လၢႆလၢၵ်ႇ လၢႆလွင်ႈလၢႆမဵဝ်းၼႆႉၶႃႈၼေႃႈ။ ဢၼ်ယၢမ်ႈ ပေႃးၺႃးၼႂ်းပၢင်တိုၵ်းၵေႃႈ မၼ်းတိုၼ်းၺႃးၶႃႈ။ လွင်ႈတၢင်းၸိူဝ်းၼႆႉ တိုၼ်းလႆႈႁူပ်ႉႁၼ်ဢမ်ႇႁၢင်ႉ။ ၼႆႉၵေႃႈ သင်ၸိူဝ်ႉဝႃႈ ႁဝ်းၶႃႈၵႂႃႇထွမ်ႇတူၺ်း ႁႂ်ႈဝူၼ်ႉၽႅၼ်ၸွမ်းလီလီၼႆၸိုင် တေႁူႉႁၼ်လႆႈၼႆၶႃႈၼေႃႈ။ ၼႆႉတႄႉၵေႃႈၶႃႈ ဢဝ်မႃးတေႃႉတႆႇၶႆႈၼႄထႅင်ႈ ၶေႃႈသင်ႇသွၼ်သုၼ်ႇၸူး ၽူႈလူင်ႉလႅၼ်ႇၵၢၼ်သိုၵ်းၼႆႉ ထိုင်မႃးလၢႆႁဵင်ပီယဝ်ႉၵေႃႈ ယင်းတိုၵ်ႉမီးၵူၼ်းဢဝ်မႃးၸႂ်ႉတိုဝ်းလႄႈ ယင်းတိုၵ်ႉပဵၼ်ၽွၼ်းလီယူႇၼႆၶႃႈၼႃႇ။ ၵေႃႉလူင်ႉလႅၼ်ႇ ၵေႃႉဢၼ်လဵပ်ႈႁဵၼ်းတႄႉတႄႉဝႃႈတႄႉၵေႃႈ ဢဝ်မႃးၸႂ်ႉတိုဝ်းၵၼ် တေႃႇထိုင်ဝၼ်းမိူဝ်ႈၼႆႉၼႆၶႃႈၼေႃႈ။ ၼႆႉၵေႃႈပဵၼ်တွၼ်ႈၼိုင်ႈ တီႈတႄႉမၼ်းဢမ်ႇပေႃးလႅပ်ႈ မိူၼ်ၸိူင်ႉၼင်ႇၶႃႈပဵၼ်ၼၢင်းယိင်းၼႆႉ ဢဝ်မႃးၶႆႈၼႆၶႃႈၼႃႇ။ ၵူၺ်းၵႃႈဝႃႈ ၶႃႈဢမ်ႇပႆႇလႆႈႁၼ်ၽႂ်ဢဝ်မႃးၶႆႈၼႆလႄႈ မၼ်းလီသူၼ်ၸႂ်ၼႃႇလႄႈ ဢဝ်မႃးလူင်း ႁဝ်းၶႃႈၽွမ်ႉၵၼ်သေ လဵပ်ႈႁဵၼ်းၸွမ်းၵၼ်ၵႂႃႇၼႆၶႃႈၼေႃႈ။ ပွင် 8 ၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈၵွႆႈမႃးႁူပ်ႉထူပ်းၵၼ်ထႅင်ႈ ၼႂ်းပွင် 9 ၶႃႈၼႃႈ။ မႂ်ႇသုင်လႄႈ ယိၼ်းလီယိၼ်းၸူမ်းၵူႈၵေႃႉၶႃႈ။